ပႃတၢႆၼိုင်ႈတူဝ် ၼဝ်ႈတင်းၶွင်ႈ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၵေႃႈႁဵတ်းပိူၼ်ႈၸဵပ်း ႁဵတ်းပိူၼ်ႈတၢႆ။ ၵူၼ်းတႆးဢၼ်ယူႇၼႂ်းမိူင်းထႆး ပဵၼ်လၢၼ်ႉလၢၼ်ႉၵေႃႉၼႆႉ ယူႇယၢပ်ႇဢဝ်မူတ်းလႃႇၵေႃႈမႄႈ။ ၵူၼ်းဢၼ်မီးဝႂ်မီးပတ်းၼၼ်ႉၵေႃႈ ဢွၵ်ႇတၢင်ႇဝၢၼ်ႈတၢင်ႇမိူင်း ၵႂႃႇလွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇၵူႈၵေႃႉ ၸွင်ႇတေႁဵတ်းလႆႈ။ လိူဝ်သေၼၼ်ႉ ၵႃႈၸိူဝ်းဢၼ်မီးပတ်းမီးဝႂ်ၼၼ်ႉ တေထုၵ်ႇၺႃးၸၢၵ်ႈ ဢၼ်တီႈႁူႁဵတ်းၼၼ်ႉၼႃႇ ဢူတ်းလီ ပႃးမိတ်ႈပႃးၽႃႉၵေႃႈ ႁႃလႄႇၽၼ်းၵူၼ်း ၽၼ်းၽႅဝ်မႄႈယိင်းပုၼ်ႉ။ ပိူၼ်ႈပေႉသူလၢႆလႃႇ မႄႈယိင်း ႁဵတ်းႁႅင်းလႃႇ ၼုင်ႈသိၼ်ႁႄလူး ၵူႈၼၼ်ႉ သူၸိူဝ်းၼႆႉ မၼ်းလူဝ်ႇၼုင်ႈႁႅင်းၵူၼ်း မိူင်းတႆး ပၢႆႈမႃးယူႇမိူင်းပိူၼ်ႈၼႃႇ ၵလႃး မႃးႁဵတ်းႁၢႆႉႁႅင်းပိူၼ်ႈထႅင်ႈ ႁၼ်ၼႃႈမၼ်းၵေႃႈ တူပ်ႇဝႆႉ ၼမ်ႉႁူသဵင်ႈသဵင်ႈ ႁူၸိူဝ်းၼႆႉမႃး။